မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ လူင်ပွင်ၸိုင်ႈဢမေႇရိၵၢၼ်ႇ မီးၽႅၼ်တီႈတေႁႄႉႁၢမ်ႈမိူင်း 40 မိူင်းပၢႆ ၶဝ်ႈမိူင်းဢမေႇရိၵႃးၼႆၶႃႈ။ ဢၼ်လီတူၵ်းၸႂ်မၼ်းၼႆႉတႄႉၵေႃႈ မၼ်းပႃးမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၸိူင်ႉၼႆၶႃႈ။ ၼႂ်းၵႃႈမိူင်း 40 မိူင်းပၢႆၼၼ်ႉ ၶဝ်ၼႆႉၵေႃႈ တေၸႅၵ်ႇၽႄဝႆႉ သၢမ်သႅၼ်းၼႆၶႃႈဢေႃႈ။ ပဵၼ်ၸိူင်ႉႁိုဝ်လၢႆလၢႆၼႆ ႁဝ်းၶႃႈပီႈၼွင်ႉ မႃးႁပ်ႉထွမ်ႇတူၺ်းၼႆၶႃႈ။ ဢၼ်တီႈၸႅၵ်ႇၽႄဝႆႉၼႆႉၶႃႈ ၵေႃႈတေမီးသၢမ်သႅၼ်းၼေႃႈ သီလႅင် သီမၢၵ်ႇၸွၵ်း ပေႃးယဝ်ႉၵေႃႈ သီလိူင်ၼႆၼၼ်ႉၶႃႈဢေႃႈ။ တွၼ်ႈတႃႇမိူင်းႁူမ်ႈတုမ်မျၢၼ်ႇမႃႇၼႆႉတႄႉၵေႃႈ ၶဝ်ႈပႃးၼႂ်းသႅၼ်းသီမၢၵ်ႇၸွၵ်းၼႆၶႃႈ။ မၼ်းသမ်ႉမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼႆ ႁဝ်းၶႃႈ မႃးလဵပ်ႈႁဵၼ်းတူၺ်းၶႃႈ။ ဢၼ်ၶဝ်ႈပႃးသီလႅင်ၶႃႈၼေႃႈ ဝၢၼ်ႈမိူင်းဢၼ်ၶဝ်ႈပႃးၼႂ်းသီလႅင်ၼၼ်ႉတႄႉၵေႃႈ ပွင်ႇဝႃႈ တိုၼ်းဢမ်ႇမီးသုၼ်ႇ ပိူဝ်ႈတႃႇတေၶဝ်ႈမႃး တီႈၼႂ်းမိူင်း USA မိူင်းဢမေႇရိၵႃးၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းသီလႅင်ၶႃႈၼေႃႈ မိူင်းသီလႅင်ၼႆႉသမ်ႉပဵၼ်မိူင်းသင်လၢႆလၢႆလႃႇၼႆ ႁဝ်းၶႃႈမႃးတူၺ်းၶႃႈ ၵေႃႈတေပဵၼ် ဢႃႇၾၵႃႇၼိသထၢၼ်ႇ၊ ၶိဝ်းပႃး၊ ဢီႇရၢၼ်ႇ၊ ယဝ်ႉၵေႃႈ လိပ်ႉပီးယႃး၊ ၵူဝ်းရီးယႃးႁွင်ႇ၊ သူဝ်းမႃးလီးယႃး၊ ဢေႃႈ သူဝ်းမႃးလီးယႃးၵေႃႈပႃးၶႃႈၼႃႇ၊ ၸႂ်ႈဝႃႈ သူဝ်းမႃးလီးယႃး၊ သူႇတၢၼ်ႇ၊ ယဝ်ႉၵေႃႈ သီးရီးယႃးၼေႃႈ၊ ယဝ်ႉၵေႃႈ ဝႄႇၼေႇၸူႇဝေးလႃး၊ ယေႇမႅၼ်ႇၼႆၶႃႈ။ မိူင်းၸိူဝ်းၼႆႉၼႆႉ ၶဝ်ႈပႃးမၢႆသီလႅင်ၼႆၶႃႈ။ ၸိူဝ်းၶဝ် ၵူၼ်းမိူင်းၸိူဝ်းၼႆႉ ဢမ်ႇမီးသုၼ်ႇတႃႇတေၶဝ်ႈမိူင်း USA မိူင်းဢမေႇရိၵႃးၼႆၼၼ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ မၢႆသီမၢၵ်ႇၸွၵ်းၶႃႈ။ သီမၢၵ်ႇၸွၵ်းၼႆႉတႄႉၵေႃႈ ၶဝ်ဢမ်ႇလႆႈမၵ်းမၼ်ႈဝႃႈ တိုၼ်းတေဢမ်ႇၸၢင်ႈၶဝ်ႈမိူင်းဢမေႇရိၵႃးၶႃႈ။ ၵူၺ်းၵႃႈဝႃႈ ၶဝ်တေတူၺ်းတူၺ်းသေၵေႃႈ ပၼ်ၼၼ်ႉၶႃႈၼႃႇၼေႃႈ။ ဢထိၵမၼ်းၼႆႉတႄႉၵေႃႈ ဢၼ်တီႈတေၶဝ်ႈယၢပ်ႇ ဢမ်ႇၸၢင်ႈမီး တႃႇတေမီးသုၼ်ႇၶဝ်ႈ ဢမ်ႇငၢႆႈငၢႆႈၼႆႉတႄႉၵေႃႈ တေပဵၼ်မိူၼ်ၸိူင်ႉၼင်ႇ ၵူၼ်းတီႈတေယွၼ်းဝီႇသႃႇ ဢႅဝ်ႇလႄႇႁႃႉ ဝီႇသႃႇလုၵ်ႈႁဵၼ်းႁႃႉ လႄႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၵေႃႈပွင်ႇဝႃႈ မၼ်းတေမီးလွင်ႈႁႄႉႁၢမ်ႈဢိတ်းၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ တွၼ်ႈတႃႇသီမၢၵ်ႇၸွၵ်းၼႆႉ သီမၢၵ်ႇၸွၵ်းၼႆႉသမ်ႉ ပဵၼ်မိူင်းလႂ်လၢႆလၢႆၼႆၵေႃႈ တေမီး ၵဵပ်းႁၢင်ႈမၼ်းၵေႃႈ ၸွမ်းၼင်ႇတီႈဢၼ်ၶႃႈၼႄဝႆႉယူႇၼႆႉၶႃႈ ပီႈၼွင်ႉၶႃႈ။ ဢၼ်တီႈႁူႉၵၼ်တႄႉၵေႃႈ ပႃးမိူင်းလၢဝ်းၶႃႈ မိူင်းႁူမ်ႈတုမ်မျၢၼ်ႇမႃႇ သူႇတၢၼ်ႇ ၸၢၼ်း ယဝ်ႉၵေႃႈ ႁႆႇတီႇ ယဝ်ႉၵေႃႈ ဢိၼ်းတီးယႃးၼႆႉ ဢၼ်မၢႆထီႉၼိုင်ႈၼႆႉၶႃႈ ၶႃႈဢမ်ႇယၢမ်ႈယိၼ်းၶႃႈၼႃႇ ၸိုဝ်ႈမိူင်းဢၼ်ၼႆႉၶႃႈ။ ဢေႃႈ ဢၼ်မိူင်းဢၼ်ၼႆႉၶႃႈ ၵေႃႈ ၶဝ်ၵေႃႈ မၼ်းတေမီးၶေႃႈမၵ်းမၼ်ႈဝႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၶႃႈၵေႃႈၶတ်းၸႂ်ဢၢၼ်ႇတူၺ်းၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ ပိူၼ်ႈမၵ်းမၼ်ႈဝႆႉၸိူင်ႉႁိုဝ်သင်သင်ၼႆ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ပေႃးဝႃႈမႃးတူၺ်းတွၼ်ႈတႃႇမိူင်းႁူမ်ႈတုမ်မျၢၼ်ႇမႃႇတႄႉၵေႃႈ ပေႃးဝႃႈ ၵႂႃႇယွၼ်းဝီႇသႃႇၼႃႇ ၸိူင်ႉၼႆၵေႃႈ ပိူၼ်ႈၵေႃႈထၢမ်လႄႈ တႃႇတေၽၢၼ်ႇ မၼ်းၵေႃႈမီးတၢင်းယၢပ်ႇယူႇယဝ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဝူၼ်ႉဝႃႈတေဢမ်ႇပေႃးလၢၵ်ႇလၢႆးသင်ႁိုဝ်ၼႆ မၢင်ၵေႃႉၵေႃႈဝႃႈႁဵတ်းၸိူင်ႉၼႆၶႃႈ။ ၶႃႈတေယွၼ်းဢၢၼ်ႇၼႄပၼ်ထႅင်ႈၵမ်းၶႃႈၼေႃႈ။ တေမီးမိူင်း ဢေႇရီႇထရီးယႃးၼႆၶႃႈဝႃႈၼေႃႈ မိူင်းၼႆႉဢမ်ႇယၢမ်ႈယိၼ်းၶႃႈ။ ယဝ်ႉၵေႃႈ ႁႆႇတီႇ မိူင်းလၢဝ်း မိူင်းႁူမ်ႈတုမ်မျၢၼ်ႇမႃႇ ယဝ်ႉၵေႃႈ မိူင်းသူႇတၢၼ်ႇ ၸၢၼ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်မိူင်းဢၼ်ၶဝ်ႈပႃးၼႂ်းသီမၢၵ်ႇၸွၵ်း ဝႃႈၼင်ႇၼႆၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်းထႅင်ႈတွၼ်ႈတႃႇမိူင်းဢၼ်ၶဝ်ႈပႃးၼႂ်းသီလိူင်ၼႆၶႃႈၼေႃႈ။ သီလိူင်ၼႆႉတႄႉၵေႃႈ တေမီးၼမ်ဢိတ်းၼိုင်ႈၶႃႈ။ သီလိူင်ၼႆႉတႄႉၵေႃႈ မၢႆထိုင်ဝႃႈ တေမီးလွင်ႈႁႄႉႁၢမ်ႈၶဝ်ႈမိူင်းပဵၼ်ၵၢၼ်ၸူဝ်ႈၶၢဝ်းၵူၺ်းၼႆၶႃႈ။ လၢႆးၸိုဝ်ႈမိူင်းၸိူဝ်းၼႆႉၼႆႉၼႆၵေႃႈ ယင်းဢမ်ႇပႆႇလႆႈယိုၼ်ယၼ် မိူဝ်ႈလဵဝ်ၼႆႉၵေႃႈ ပိူၼ်ႈတေၵူတ်ႇထတ်းတူၺ်းယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်ၶႂ်ႈဝႃႈၼႆႉတႄႉၵေႃႈ မၼ်းတေမီးသီလႅင် သီမၢၵ်ႇၸွၵ်း ယဝ်ႉၵေႃႈ သီလိူင်လႄႈ ၸိူင်ႉၼႆၶႃႈဢေႃႈ။ ၵူၺ်းၼႃႇဝႃႈ ဢၼ်ဝႃႈမႃးတင်းသဵင်ႈတင်းမူတ်းၼႆႉၵေႃႈ မၼ်းယူႇၼႂ်းၽႅၼ်ၶွင်လူင်ပွင်ၸိုင်ႈၶဝ် တီႈပိူၼ်ႈဢုပ်ႇဢူဝ်းၵၼ် ႁဵတ်းၸိူင်ႉၼႆၵူၺ်း ဢမ်ႇပႆႇလႆႈမၵ်းမၼ်ႈပဵၼ်တၢင်းၵၢၼ်ၼႆၶႃႈ။ ပိူၼ်ႈပႆႇလူင်းလၢႆးမိုဝ်းပဵၼ်တၢင်းၵၢၼ်ၼၼ်ႉၶႃႈၼႃႇၼေႃႈ။ ပိူၼ်ႈတေဢုပ်ႇဢူဝ်းတူၵ်းလူင်းၵၼ်ထႅင်ႈၸိူင်ႉႁိုဝ်ၸိူင်ႉႁႃၼႆၵေႃႈ ႁဝ်းၶႃႈၼႆၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ပႂ်ႉတူၺ်းၵႂႃႇထႅင်ႈၶႃႈၼႃႇ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ၼႆၶႃႈၼေႃႈ ၶႃႈၵေႃႈ ၼႄပၼ်ပႃးၶႅပ်းႁၢင်ႈပီႈၼွင်ႉႁဝ်းၶႃႈၶႃႈၼေႃႈ။ တေမီးသီလႅင် သီမၢၵ်ႇၸွၵ်း ယဝ်ႉၵေႃႈ သီလိူင်ၼၼ်ႉၼႃႇၼေႃႈ။ သီလိူင်ၵေႃႈ တေမီးယူႇလၢႆလၢႆမိူင်းၶႃႈ ၸိူင်ႉတီႈႁဝ်းၶႃႈႁၼ် တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူင်းႁူမ်ႈတုမ်တႄႉၵေႃႈ ပႃးၼႂ်းသီမၢၵ်ႇၸွၵ်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶေႃႈမုၼ်းဢၼ်ၼႆႉၼႆႉ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇၼႆၶႃႈ။ သိုဝ်ႇၶၢဝ်ႇလၢႆလၢႆႁွင်ႈၵၢၼ်ၵေႃႈ ဢွၵ်ႇဝႆႉယဝ်ႉၶႃႈ မိူဝ်ႈလဵဝ်ၼႆႉ။ ၵူၺ်းၼႃႇဝႃႈ မၼ်းပဵၼ်ဢၼ်ပိူၼ်ႈလႆႈႁပ်ႉႁူႉမႃးဝႃႈ ပိူၼ်ႈမီးၽႅၼ်ဝႆႉၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ပိူၼ်ႈတေပိုၼ်ၽၢဝ်ႇၸႂ်ႈတႄႉ ဢမ်ႇၸႂ်ႈတႄႉၵေႃႈ ႁဝ်းၵေႃႈပႂ်ႉတူၺ်းထႅင်ႈၼေႃႈ ပႂ်ႉထွမ်ႇၶၢဝ်ႇဝႆႉယူႇတႃႇသေႇၶႃႈၼႃႇ။ ၵေႃႈပၼ်ႁႅင်းၸႂ်ၵူႈၵေႃႉၼႆၶႃႈ။ ၵမ်းၼႆႉ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈ ႁဵတ်းသင်လႄႈ မၼ်းပဵၼ်ၼၼ်ၼႃႇၼေႃႈ သင်သင်ႁဵတ်းၼႆၼၼ်ႉၶႃႈၼေႃႈ။ ဢၼ်ၼႆႉတႄႉ ႁဝ်းၵေႃႈဢမ်ႇႁူႉၶႃႈ မၼ်းၵေႃႈဢိင်ၼိူဝ်လၢႆလၢႆလွင်ႈၶႃႈ။ ႁဵတ်းလႄႈ ၶႃႈလႆႈငိၼ်းပိူၼ်ႈဢုပ်ႇၵၼ်ၶႃႈၼေႃႈ ၵေႃႈၶႂ်ႈမႃးသျႄးၼႄ ပီႈၼွင်ႉၶႃႈ ဢိတ်းၼိုင်ႈၶႃႈ။ ၽူႈႁူႉၶဝ် ၽူႈမီးတူဝ်ထူပ်းၶဝ်ၶႃႈၼေႃႈ ပိူၼ်ႈၵေႃႈၶႂ်ႈဝႃႈ ဢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉၼေႃႈ မိူဝ်ႈလဵဝ်ၼႆႉ တႃႇတေယွၼ်းဝီႇသႃႇၼႆႉ မၼ်းၵေႃႈယၢပ်ႇၼႃႇၼေႃႈ။ ယွၼ်းဝီႇသႃႇမိူင်းလႂ်ၵေႃႈယဝ်ႉၼၼ်ႉၶႃႈၼႃႇ ဝၢႆးလင်သေယိုတ်းဢႃႇၼႃႇဢမ်းၼၢတ်ႈၼႆႉၵေႃႈ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ဝႃႈ ၵူၼ်းဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ ၼမ်ႁႅင်းၼမ်တၢၼ်ႇ ႁဵတ်းၸိူင်ႉၼႆၼေႃႈ ၼမ်တႄႉၼမ်ဝႃႈ ႁဵတ်းၼႆ ႁဵတ်းလႄႈ ပိူၼ်ႈထတ်းသၢင်ထႅင်ႈဝႃႈ မိူၼ်ၼင်ႇလုၵ်ႈႁဵၼ်းၼေႃႈ ယွၼ်းဝီႇသႃႇလုၵ်ႈႁဵၼ်းႁဵတ်းၵေႃႈ လႆႈယဝ်ႉသေၵႂႃႇၶိုၼ်ႈႁဵၼ်းၼေႃႈ။ ပေႃးဝႃႈၶိုၼ်ႈႁဵၼ်းယဝ်ႉယဝ်ႉၼႆၵေႃႈ ဢမ်ႇပေႃးၶိုၼ်းမိူင်း ၸိူင်ႉၼႆၶႃႈ ဢမ်ႇပေႃးၶိုၼ်းမိူင်းၼႆၼေႃႈ ၼႃႇ ႁဵတ်းၼႆၶႃႈ ဝႃႈၼႆၼႃႇ။ ႁဵတ်းလႄႈ ပႃးၸဵမ်ၵူၼ်းဢႅဝ်ႇလႄႇၼေႃႈ ၵႂႃႇယွၼ်းဝီႇသႃႇ မိူဝ်ႈတႄႇမၼ်းတႄႉၵေႃႈ ယွၼ်းဝီႇသႃႇဢႅဝ်ႇ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈလႆႈယဝ်ႉၼႆၵေႃႈ ၶဝ်ႈၵႂႃႇဝီႇသႃႇဢႅဝ်ႇၼႆၶႃႈ ဢႅဝ်ႇမၼ်း ဝီႇသႃႇဢႅဝ်ႇမူတ်းယဝ်ႉၼႆၵေႃႈ ဢမ်ႇပွၵ်ႈမိူင်းၶိုၼ်းၼႆၶႃႈဝႃႈ ဢမ်ႇပွၵ်ႈမိူင်းၶိုၼ်းၼႆႉ ၼမ်ႁႅင်းၼႃႇ ႁဵတ်းၼႆၶႃႈ။ ၵွပ်ႈၼၼ်လႄႈ မိူဝ်ႈလဵဝ်ၵေႃႈ တွၼ်ႈတႃႇၵူၼ်းၼုမ်ႇ တီႈတေၵႂႃႇၶိုၼ်ႈႁဵၼ်းႁႃႉ တီႈတေၵႂႃႇဢႅဝ်ႇႁႃႉၼႆ တႃႇတေယွၼ်းလႆႈဝီႇသႃႇၵေႃႈ မၼ်းၵေႃႈယၢပ်ႇယဵၼ်းဝႆႉယူႇယဝ်ႉ ႁဵတ်းၼႆၶႃႈ။ ၾၢႆႇၼိုင်ႈၵေႃႈ ပိူၼ်ႈၵေႃႈပၵ်းတႃတူၺ်းယူႇၼၼ်ႉၶႃႈၼႃႇၼေႃႈ မိူၼ်ၸိူင်ႉဝႃႈ ၵူၼ်းမိူင်းၼႆႉၼႆႉ ပေႃးဝႃႈမႃးဢႅဝ်ႇႁႃႉ မႃးႁဵၼ်းႁႃႉၼႆ ပိူဝ်ႇသဵၼ်ႇ ႁူဝ်ပၢၵ်ႇ တီႈဢၼ်တေၶိုၼ်းပွၵ်ႈမိူင်းၼႆႉ မၼ်းဢေႇႁႅင်းၼႃႇ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉတႄႉၵေႃႈ ၶႃႈလႆႈငိၼ်းၽူႈႁူႉၶဝ်ၶႃႈၼေႃႈ ပိူၼ်ႈဢုပ်ႇဢူဝ်းၶႆႈၼႄ ပိူၼ်ႈထတ်းသၢင်ၼႄႁေလႄႈ ၶႃႈၼႆႉၵေႃႈ မႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၵူၺ်းၼႆၶႃႈၼေႃႈ မႃးသျႄးၼႄပၼ်ပီႈၼွင်ႉႁဝ်းၶႃႈ ၸိူင်ႉၼႆၼၼ်ႉၶႃႈၼႃႇ။ ပီႈၼွင်ႉႁဝ်းၶႃႈ တီႈဢၼ်မီးတူဝ်ထူပ်းၶႃႈၼေႃႈ ၽူႈႁူႉၽူႈႁၼ်ႁဝ်းၶႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းၵေႃႈ ၽိူမ်ႉထႅမ်မႃးလႆႈၼႆၶႃႈဢေႃႈ။ မၢင်ၵေႃႉၵေႃႈဝႃႈၶႃႈၼေႃႈ ၸိူဝ်းဢၼ်ဢမ်ႇၶိုၼ်းပွၵ်ႈမိူင်းၵေႃႈ မၼ်းၵေႃႈဢိင်ၼိူဝ်ငဝ်းလၢႆးလၢႆလၢႆလွင်ႈ ပႃးၸဵမ်လွင်ႈၵၢၼ်ငၢၼ်းဝႃႈသင်ဝႃႈ ၵူႈသမ်ႇသႅၼ်းပိူင် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၶႃႈၼႃႇ ယိၼ်းၸူမ်းၼမ်ၼမ်ၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼႃႇ။ ၵေႃႈယႃႇပေၼႅတ်ႈတူၵ်းၸႂ်ၵၼ်ႁႅင်းၶႃႈၼေႃႈ။ ဢၼ်ၼႆႉတႄႉ ပိူၼ်ႈဢုပ်ႇၵၼ် ႁဵတ်းၵေႃႈ ပိူၼ်ႈမီးၽႅၼ်ၸိူင်ႉၼႆၵူၺ်း ပိူၼ်ႈတေၸႂ်ႉတိုဝ်းၵႂႃႇတႄႉဢမ်ႇတႄႉၼႆ ႁဝ်းလူဝ်ႇပႂ်ႉတူၺ်းထႅင်ႈၵမ်းၼိုင်ႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။